သႃႇ ၵူၼ်းၸၢင်ႈမီးတႃၶႅၼ်းသႃႇ ၵူၼ်းၽႃႉမၢတ်ႇ ၵူၼ်းၽႃႉမၢတ်ႇ တုၵ်ႉၶႅၼ်း မီးတဵမ်ဝၢၼ်ႈတဵမ်မိူင်း ၵူၼ်းၽႃႉမၢတ်ႇ ယၢမ်းၶႅၼ်း မီးတဵမ်ဝၢၼ်ႈတဵမ်မိူင်း ယႃႇပေႁဵတ်းၵၢၼ်မိူင်းၵၢၼ်လိူင်ႈ ယႃႇပေႁဵတ်းၵၢၼ်မိူင်းၵၢၼ်လိူင်ႈ ႁၼ်ႁိူဝ်းဝႆႉလၢႆတႃႈ ႁၼ်ႁိူဝ်းဝႆႉလၢႆတႃႈ မၢၵ်ႇၶဝ်ႈဝႆႉလၢႆမိူင်း မၢၵ်ႇၶဝ်ႈဝႆႉလၢႆမိူင်း ၵႂႃႇတၢင်းလႂ်ၵေႃႈ တိုၼ်းႁိူဝ်ႈႁိူင်း ၵႂႃႇတၢင်းလႂ်ၵေႃႈ သႃႇယႃႇ ယႃႇတၢင်းသမ်ႉသႃႇ ၵတ်းယဵၼ်တႄႉယဝ်ႉ။ ပဵၼ်ၺႃးတၢင်းသမ်ႉသႃႇ ၵတ်းယဵၼ်တႄႉယဝ်ႉ။ တႃႁဝ်းၼႆႉ မိူၼ်ငူး၊ တႃႁဝ်းၼႆႉ မိူၼ်ငူး၊ ႁူၼႆႉ မိူၼ်ငိူၵ်ႈ၊ ႁူၼႆႉ မိူၼ်ငိူၵ်ႈ၊ ၶူႈလင်ၼႆႉ မိူၼ်ၼူၵ်ႉ၊ ၶူႈလင်ၼႆႉ မိူၼ်ၼူၵ်ႉ၊ သူပ်းတိၼ်ႁဝ်းၼႆႉ မိူၼ်မႃဝၢၼ်ႈ၊ သူပ်းတိၼ်ႁဝ်းၼႆႉ မိူၼ်မႃဝၢၼ်ႈ၊ တူဝ်ႁဝ်း မိူၼ်မႃထိူၼ်ႇ၊ တူဝ်ႁဝ်း မိူၼ်မႃထိူၼ်ႇ၊ ၸႂ်ႁဝ်းသမ်ႉ မိူၼ်လိင်း၊ ၸႂ်ႁဝ်းသမ်ႉ မိူၼ်လိင်း၊ သတိမၼ်ႈထိ ၸင်ႇႁွတ်ႈၼိပ်ႉပၢၼ်ႇ၊ ၸင်ႇႁွတ်ႈၼိပ်ႉပၢၼ်ႇ၊ ၸၵ်ႉၶုမၢၵ်ႇတႃလမ်၊ ၸၵ်ႉၶုမၢၵ်ႇတႃလမ်၊ ႁႂ်ႈတူၺ်းၸမ်မၼ်းႁၢင်ႈလဝ်းလဝ်း၊ ႁႂ်ႈတူၺ်းၸမ်မၼ်းႁၢင်ႈလဝ်းလဝ်း၊ ႁူးႁူသႄႈသေႃးတႃႇ၊ ႁူးႁူသႄႈသေႃးတႃႇ၊ ႁႂ်ႈထွမ်ႇသႃႇသိင်ဝၢၼ်၊ ႁႂ်ႈထွမ်ႇသႃႇသိင်ဝၢၼ်၊ ၼႃႈႁူၼင်မူၺ်း၊ ၼႃႈႁူၼင်မူၺ်း၊ ႁႂ်ႈလွမ်တူၺ်းႁွမ်ဢူၼ်ႈ၊ ႁႂ်ႈလွမ်တူၺ်းႁွမ်ဢူၼ်ႈ၊ ၸိုင်ႇႁႃၼႆႉၸႂ်ၽၢၼ်၊ ႁႂ်ႈၵိၼ်ၸဵပ်းၵိၼ်ဝၢၼ်ၼင်ႇပိူၼ်ႈ၊ ႁႂ်ႈၵိၼ်ၸဵပ်းၵိၼ်ဝၢၼ်ၼင်ႇပိူၼ်ႈ၊ ၵႃႇဝႃႇၼိူဝ်ႉ ၵႃႇယႃႇၼိူဝ်ႉတူဝ်ႁဝ်း၊ ၵႃႇယႃႇၼိူဝ်ႉတူဝ်ႁဝ်း၊ ႁႂ်ႈၶီႈဢၼ်ဢွၼ်ႇဢူၼ်ႈ၊ ဝၢၼ်ႁေႃႇၸႂ်ႁဝ်း၊ ၸိၼ်ႇၸႃႇၸိၵူႈ မူၼ်ႈၼမ်သုတ်းသဵင်ႈလႆႈ၊ ပေႃးလႆႈၼင်ႈႁႆႈ တင်းဝၼ်းတင်းၶိုၼ်း၊ ၼႃးလီၵွပ်ႈမူၼ်ႈ၊ ထုင်ႉလီၵွပ်ႈဢႅပ်ႇ၊ ဢႅပ်ႇလီၵွပ်ႈၶူမ်းၸႃး၊ တြႃးလီၵွပ်ႈလင်ႇၵႃႇ၊ လီၵွပ်ႈၸဝ်ႈမုၼ်၊ လီၵွပ်ႈမီးၵတိသတ်ႉ တႃႇၼလီၵွပ်ႈၸႂ်၊ သိၼ်သႂ်ၵွပ်ႈသတိ၊ သမႃႇထိမၼ်ႈၵိုမ်း၊ ၵွပ်ႈၸုတ်ႈပႅတ်ႈ ၸႂ်တၼ်ႇႁႃႇ ၸႂ်ၵိလေႇသႃႇ၊ ႁႂ်ႈၵိၼ်ၼမ် ၵိၼ်တၼ်ႇၵိၼ်ၵွႆႈ ႁႂ်ႈၵိၼ်ၼွႆႉ ၵဝ်ႈႁူဝ်မႄႈမိုဝ်း ၵုင်ႇလီထိုင်တိုဝ်း ထွမ်ႇၵႂၢမ်းၵူၼ်းမိူင်း ဝႃႈၵူၼ်းယွင်ႇ ယႃႇပေႁဵတ်းၵၢၼ်ႁၢႆႉၵၢၼ်မိူင်း ထိုင်ၸဝ်ႈထိုင်ၶုၼ် ၼၢင်း ၵူၼ်းတႆးႁဝ်း ၸႂ်သိၼ်ၸႂ်မုၼ် ဢမ်ႇလႆႈသွၼ်ယၢပ်ႇၼႃႈ ဝူတ်ႈႁဵတ်းၵၢၼ်ၶၼ်ထီႇ ပႃႇရမီႇၶိုၼ်ႈငႃႉ ႁၵ်ႉၸဝ်ႈၵဝ်ႇ ၼႄႉၼမ်းသေပိူၼ်ႈ ယႃႇပၼ်ႁၼ်ပိူၼ်ႈ လွင်ႈႁဵတ်းၵၢၼ်ဢမ်ႇလီ ၸၢင်ႈမိူဝ်ႈလႆႈထဝ်ႈ ဢဝ်တြႃးမိူဝ်ႈၸမ်တၢႆ ၼွၼ်းငၢႆႈပဵၼ်ယေႃးၵႃႇ တၢႆယဝ်ႉႁၢမ်ပႅတ်ႈ ၵၢင်ပႃႇယဝ်ႉသၢင်းၶႅင် ၶိုၼ်ႈၼၢမ်ႇသင်ႇၶႃႇရတြႃး မီးလွၼ်ႉမီးၵႅၼ်ႇသင်တႄႉၼေႃႈ။ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ တူဝ်ဢတ်ႉထႃႇၵႂႃႇၸူးတၢင်းတၢႆ ၶိုၼ်းၼိုင်ႈယဝ်ႉ ၶိုၼ်းၼိုင်ႈပူၼ်ႉၵႂႃႇ တူဝ်ဢတ်ႉထႃႇၵႂႃႇၸူးတၢင်းတၢႆ ဝူင်ႈၼိုင်ႈယဝ်ႉ ဝူင်ႈၼိုင်ႈပူၼ်ႉၵႂႃႇ တူဝ်ဢတ်ႉထႃႇၵႂႃႇၸူးတၢင်းတၢႆ လိူၼ်ၼိုင်ႈယဝ်ႉ လိူၼ်ၼိုင်ႈသဵင်ႈၵႂႃႇ တူဝ်ဢတ်ႉထႃႇၵႂႃႇၸူးတၢင်းတၢႆ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇ တူဝ်ဢတ်ႉထႃႇၵႂႃႇၸူးတၢင်းတၢႆ ဝႃႇၼိုင်ႈယဝ်ႉ ဝႃႇၼိုင်ႈသဵင်ႈၵႂႃႇ ထႃႇၵႂႃႇၸူးတၢင်းတၢႆ ယုပ်ႈၼၢမ်ႇသင်ႇၶႃႇရတြႃး ပဵၼ်ပဵၼ်လူႉလူႉ ပေႃးဢမ်ႇႁူႉ ဢႃႇယုသုတ်းၵႃႈၶၼ် ယုပ်ႈၼၢမ်ႇသင်ႇၶႃႇရတြႃး ပဵၼ်ပဵၼ်လူႉလူႉ ပေႃးႁဝ်းႁူႉ ဢႃႇယုမီးၵႃႈၶၼ် ပဵၼ်လူႉ ႁူႉၸႅင်ႈ ၵိလေႇသႃႇႁိူတ်ႇထႅင်ႈ ဢမ်ႇလႆႈၵိူတ်ႇလႆႈတၢႆထႅင်ႈ လွင်ႈလႆႈၵိူတ်ႇမႃး ၵေႃႈတုၵ်ႉၶတႄႉယဝ်ႉ၊ လွင်ႈထဝ်ႈၵေႃႈတုၵ်ႉၶ၊ လွင်ႈၸဵပ်းၵေႃႈတုၵ်ႉၶ၊ လွင်ႈတၢႆၵေႃႈတုၵ်ႉၶ၊ လွင်ႈၽၢတ်ႇယၢၼ်ၵၼ်ၵေႃႈတုၵ်ႉၶ၊ လွင်ႈလႆႈၽၢတ်ႇယၢၼ်မိူင်းတႆးႁဝ်းၵေႃႈတုၵ်ႉၶ၊ လႆႈၵိၼ်ၵေႃႈတုၵ်ႉၶ၊ လႆႈၵိၼ်ၵေႃႈတုၵ်ႉၶ၊ လႆႈႁၼ်ၵေႃႈတုၵ်ႉၶ၊ လႆႈႁၼ်ၵေႃႈတုၵ်ႉၶ၊ မီးငိုၼ်းၼမ်ၵေႃႈတုၵ်ႉၶ၊ မီးငိုၼ်းၵေႃႈတုၵ်ႉၶ၊ ပဵၼ်တုၵ်ႉၶလၢႆလၢႆ တင်ႈတႄႇဝၼ်းၵိူတ်ႇ တေႃႇႁွတ်ႈဝၼ်းတၢႆ ပဵၼ်တုၵ်ႉၶလၢႆလၢႆတႄႉယဝ်ႉ။ တူၼ်ႈမႆႉယႂ်ႇၸၢင်ႈမီးၽီ၊ ၵူၼ်းဢမ်ႇလီၸၢင်ႈ ၵႅဝ်ႈသႅင် တြႃးၼိမ်ၶမ်းၵႅဝ်ႈသႅင် ၺႃႇယၢၼ်ႇ တီႈၺႃႇယၢၼ်ႇ မီးယူႇၵူႈငဝ်ႈမႆႉ မီးယူႇၵူႈငဝ်ႈမႆႉ ၵွပ်ႈၵႆႉမၼ်းၸၢင်ႈမီး ၵွပ်ႈၵႆႉမၼ်းၸၢင်ႈမီး ၼိပ်ႉပၢၼ်ႇၼႆႉၸမ်မႃး ၼိပ်ႉပၢၼ်ႇၼႆႉၸမ်မႃး ႁဝ်းႁႃး ႁဝ်းႁႃး မီးၸႂ်ယုမ်ႇယမ်သတ်ႉထႃႇ ၼိပ်ႉပၢၼ်ႇၼႆႉၸမ်မႃး ၼိပ်ႉပၢၼ်ႇၼႆႉၸမ် မႃး ႁဝ်းႁႃး ႁဝ်းႁႃး ၶတ်းၸႂ်ဝီႇရိယ ၶတ်းၸႂ်ဝီႇရိယ ၼိပ်ႉပၢၼ်ႇၼႆႉၸမ်မႃး ၼိပ်ႉပၢၼ်ႇၼႆႉၸမ်မႃး ႁဝ်းႁႃးမီးသတိ ႁဝ်းႁႃးမီးသတိ ၼိပ်ႉပၢၼ်ႇၼႆႉၸမ်မႃး ၼိပ်ႉပၢၼ်ႇၼႆႉၸမ်မႃး ႁဝ်းႁႃး ႁဝ်းႁႃး မီးၸႂ်ၼိမ်သမႃႇထိ ၼိပ်ႉပၢၼ်ႇၼႆႉၸမ်မႃး ၼိပ်ႉပၢၼ်ႇၼႆႉၸမ်မႃး ႁဝ်းႁႃးမီးပိင်ႇၺႃႇ ႁဝ်းႁႃးမီးပိင်ႇၺႃႇ ၼပ်ႉမၢၼ်ၵပ်းၵူၼ်းတၵ်း ၼပ်ႉမၢၼ်ၵပ်းၵူၼ်းတၵ်း ႁပ်ႉမၢၼ်ၵပ်းၵူၼ်းၵႅင် ႁပ်ႉမၢၼ်ၵပ်းၵူၼ်းၵႅင် သဵင်လီၵပ်းၵူၼ်းသူၺ်း သဵင်လီၵပ်းၵူၼ်းသူၺ်း လီၵပ်းတီႈႁဝ်းမေႃလိူင်ႈမေႃယွႆးၼၼ်ႉယဝ်ႉ။ ၵိၼ်ၵေႃႉလဵဝ်ဢမ်ႇဝၢၼ် တၢၼ်းၵေႃႉလဵဝ်ဢမ်ႇၸွင်ႇ ၵေႃႇႁဵတ်းၵေႃႉလဵဝ်ဢမ်ႇယဝ်ႉ။ ၼိပ်ႉပႃႇၼသ်သ ၼိပ်ႉပႃႇၼသ်သ ပၸ်ႉၸယေႃး ပၸ်ႉၸယေႃး ႁေႃးတု သႃႇထု သႃႇထု သႃႇထု။ ၵေႃႈလႆႈထွမ်ႇတြႃး လင်ႇၵႃႇတႆးၼိုင်ႈ လႆႈလၢတ်ႈထိုင်မၼ်း လိုမ်းၼႃႈလိုမ်းလင်ၼႃႇ။ ၼေႃႈ ဝႃႈမိူဝ်ႈၵႆႈ 40 လိုမ်းၼႃႈ 50 လိုမ်းလင် တေဝႃႈမဵဝ်းၵႂႃႇပွင်ႇမဵဝ်း ပေႃႈၵေႃႈတၢႆပႅတ်ႈယဝ်ႉ မႄႈၵေႃႈတၢႆပႅတ်ႈယဝ်ႉ ၵူဝ်ၸုမ်း ဢသၢၵ်ႈၵႄႇလိူဝ်ပေႃႈလိူဝ်မႄႈ ယၢမ်းလဵဝ်ၵေႃႈ ပေႃးၵေႃႈတေတၢႆပႅတ်ႈသူယဝ်ႉ ဢၼ်ႁွႆးၶႃႈၼႃႈသေ ဢၼ်ႁဝ်းလႆႈႁဵတ်းဝႆႉ ၵူၼ်းတႆး ၵူၼ်းမၢၼ်ႈ ၵူၼ်းလၢဝ်း ၵူၼ်းၶႄႇ ၵူၼ်းၽူႇထၢၼ်ႇ မိူင်းဢိၼ်ႇတိယ ၸွမ်းၽြႃး ၸွမ်းပုတ်ႉထမသင်ႇၶ ဢွၼ်ၵၼ်ႁဵတ်းၵၼ်သၢင်ႈ ၵေႃႈၸိူဝ်းၼႆႉၵေႃႈ ၸွႆႈၵၼ်ၽႃႇဝၼႃႇ ၸွႆႈၵၼ်ႁဵတ်းပႃႇ ပေႃးႁဝ်းတၢႆပႃႇၵေႃႈ မႆႈသိုပ်ႇမႆႈ ၵူၼ်းသိုပ်ႇၵူၼ်း သိူဝ်တၢႆသိူဝ်တႅၼ်း တႅၼ်းတၢႆတႅၼ်းၵိူတ်ႇ ဢမ်ႇဝႆႉ ၸွႆႈၵၼ်ႁဵတ်းသၢင်ႈၵႂႃႇ။ ႁဝ်းတေၵိူတ်ႇမႃးပဵၼ်ၵူၼ်းၵေႃႈယၢပ်ႇ ၵိူတ်ႇမႃးပဵၼ်ၵူၼ်းယဝ်ႉ တႃႁဝ်းၵေႃႈဢမ်ႇမွတ်ႇ ႁူႁဝ်းၵေႃႈဢမ်ႇမွတ်ႇ ဢမ်ႇႁၵ်း မိုဝ်းၵေႃႈဢမ်ႇၶႅမ်ႉ ပဵၼ်ၵူၼ်းငိူဝ်ႈၵူၼ်းႁၵ်းၶႃႈယွႆႉ ၵိူတ်ႇမႃးပဵၼ်လုၵ်ႈပေႃႈတႄႉမႄႈဝႃႈ ၵိူတ်ႇမႃးပဵၼ်ၵူၼ်းသမ်ႇမႃႇတိတ်ႉထိ ပဵၼ်ၵူၼ်းဢၼ်တၢင်းလီတၢင်းမႅၼ်ႈ ႁဝ်းမီးၵုသူဝ်ႇယႂ်ႇ ၵုသူဝ်ႇၼမ်တႄႉတႄႉဝႃႈဝႃႈ ၽယႃးသႃႇသၼႃႇ ၽြႃးပဵၼ်ၸဝ်ႈ မႃးယၢဝ်းၶူးဝႃးမုၼ်ၸုမ်း ၸုမ်းသူၸုမ်း ၸုမ်းၼမ် ၸုမ်းၵႄႇ ၸုမ်းၼမ် ႁဝ်းတၢင်းတၢႆၼႆႉ ဢၼ်ၼၼ်ႉပီႈၼွင်ႉတႆးႁဝ်းၼႆႉ ဢၼ်ၼၼ်ႉပီႈၼွင်ႉမၢၼ်ႈႁဝ်းၼႆႉ ဢၼ်ၼၼ်ႉပီႈၼွင်ႉထႆးႁဝ်း ပီႈၼွင်ႉမူတ်းလႃႈ ပဵၼ်လုၵ်ႈၼၢင်းၵိၼ်ပူ ၼၢင်းၵိၼ်ပူၼႆႉ ယူႇတီႈပၢင်လူင်ၼႆႉ ၼၢင်းၵိၼ်ပူ မၼ်းၵိၼ်ပူ 108 ၸဵမ် 101 တူဝ် ၵိၼ်ပူ 101 တူဝ် မႃးပဵၼ်ၵူၼ်းၼႂ်းလူၵ်ႈၵမ်ႇၽႃႇၼႆႉ 100 ၽႃႇသႃႇၼၼ်ႉၼႃႇ ပဵၼ်ပီႈပဵၼ်ၼွင်ႉၵၼ်မူတ်း ပဵၼ်ပေႃႈလဵဝ်မႄႈလဵဝ်ၵၼ်မူတ်း ၵေႃႈၸႃႉတႄႉ ယၢမ်းလဵဝ် ၽႃႇသႃႇမၼ်းပႅၵ်ႇမၼ်းပိူၼ်ႈၵၼ်ၵႂႃႇ ၽႃႇသႃႇထႆး ၽႃႇသႃႇတႆး ၽႃႇသႃႇမၢၼ်ႈ မၢၼ်ႈၼႆႉၵေႃႈ ပဵၼ်ၶဝ်ပဵၼ်တႆးလွႆဢႃႈ မၢၼ်ႈၼႆႉၵေႃႈ ပဵၼ်တႆးလွႆၼင်ႇၵဝ်ႇ တူဝ်ၶဝ်တႄႉတႄႉ တႄႉၵႃႈပီႈၼွင်ႉၼႆႉၵေႃႈ သူင်ႇမႅတ်ႉတႃႇပၼ်မၼ်းၼမ်ၼမ် မၼ်းဝႆႉၸႂ်ၵတ်းၸႂ်ယဵၼ် ယႃႇပေဢဝ် မၢၵ်ႇသူမ်ၸဵမ်မႃးဢွႆႇ မၼ်းလႆႈမၼ်းၼၢၼ်းၼႃႇ ပဵၼ်မႅတ်ႉတႃႇပၼ်ၵတ်းယဵၼ် မၼ်းၵေႃႈတေၵတ်းယဵၼ်မႃး ၵူႈတၵ်းၵူႈတီႈ ပီႈၼွင်ႉယၢင်း ပီႈၼွင်ႉပႃႇယိင်ႇ ပီႈၼွင်ႉပႃႇဢူဝ်း ၵူၼ်းၶဝ်ၶမ်ႈထီႇၵေႃႈ ပဵၼ်ပေႃႈၶွင်ႁဝ်း ၶဝ်ၵေႃႈၼပ်ႉယမ်ၵူၼ်းၸုမ်းၼႆႉတႄႉ ၶဝ်ၶမ်ႈထီႇ ပႃႇဢူဝ်းၶဝ် မိူင်းတွင်ႇယူဝ်းၶဝ်ၵေႃႈ ၼပ်ႉယမ် မိူင်းၵွၵ်ႇၶဝ်ၵေႃႈ ၶဝ်သူႇၼိုင်ႈ ယဝ်ႉၵေႃႈ မိူင်းတႆးႁဝ်းၵေႃႈ မိူဝ်ႈၼႆႉၵေႃႈ တေၸႂ်ႉတၢင်ႇတီႈမိူင်းသၢၼ် ပေႃးဝႃႈတၢင်ႇတီႈမိူင်းသၢၼ်ယဝ်ႉၼႆ တေပၢင်ႇမိူင်းတူၼ် ၼွၼ်းမိူင်းတူၼ် ၶိုၼ်းၼိုင်ႈသေယဝ်ႉၼႆ တေၶၢမ်ႈတႃႈသၢင်း တေၵႂႃႇတၢင်ႇတီႈ တီႈသၢၼ်တေႃႇၸဝ်ႈထၢတ်ႈတေႃႇလွႆလႅမ် ပဵၼ်ၸဝ်ႈသႃႇၼႃႇယၵတႆးႁဝ်း မၼ်းၸဝ်ႈၼႆႉပဵၼ် ၽူႈၵမ်ႉထႅမ်ဢႃႇသႃႇၼီႇ ပဵၼ်တွၵ်ႇတိူဝ်ႇ တွၵ်ႇတိူဝ်ႇ ၸဝ်ႈသႃႇထၢတ်ႈတေႃႇလွႆလႅမ် ယဝ်ႉၵေႃႈ ပဵၼ်ၵၢၼ်ပၢင်ၵၢၼ် မိူဝ်းတၢင်ႇတီႈၵေႃႈ မိူဝ်းမႅတ်ႉတႃႇသေ ပဵၼ်ပွၵ်ႈၵွၼ်ႇမႃး ပဵၼ်တူၼ်ႈတီး မိူဝ်းတၢင်ႇတီႈၵေႃႈ မိူဝ်းလႃးသုတ်းၼိုင်ႈ ယဝ်ႉၵေႃႈ သမ်ႉတေသိုပ်ႇၶၢဝ်းတၢင်း ဝၢႆႇပွၵ်ႈ မႃးမိူင်းၵူင်း မႃး ၵႃႇလိၵုၼ်ႁဵင် ၵူၺ်းတေႃႇႁူဝ်ၼိုင်ႈ ႁဝ်းၵေႃႈ ၵူၼ်းမႃးယႃႉမႃးၵဝ်း လူႉလႅဝ်ၵၼ်ၼမ်ၼႃႇ လႆႈလႅဝ် မႅၼ်ႈတိတ်းၶမ်းမႂ်ႇ ၵူၺ်းတေႃႇႁူဝ်ၼိုင်ႈ ယူႇတီႈၸမ်ၽင်ႇၼႃႈၵူင်းၵေႃႈ ထိုင်ဝႃႈ တၢင်ႇတီႈယၢင်ႇၼမ်ထႅင်ႈ ၼႆႉၵေႃႈ သူၶဝ်ႁဝ်းႁႃးၵေႃႈ သႃႇထုၸွမ်းၵၼ် ၵုသူဝ်ႇၵၢၼ်သႃႇသၼႃႇႁဝ်း ၶိုၼ်းသဝ်း ဝၢၼ်ႈမိူင်းပဵၼ်ၶိုၼ်းတင်းမၼ်း ယႃႇပေမႆႈၸႂ် ယႃႇပေၼႅတ်ႈၸႂ် ယႃႇပေဝႆႉၼႂ်းၸႂ်မဵဝ်း မၼ်းပဵၼ်သင်ႇၶႃႇရတြႃး မၼ်းမၼ်ႈတိုၼ်း မၢၼ်ႈၵေႃႈတၢႆ တႆးၵေႃႈတၢႆ ၶႄႇၵေႃႈတၢႆ ၵလႃးၵေႃႈတၢႆ ၵူၼ်းထိုင်ဝၼ်းတၢႆ ယူႇၼႂ်းၵေႃႈတၢႆ လူႇၵေႃႈတၢႆ ၵွႆးၵႃႈ ပေႃးၶဝ်ႁဵတ်းၵျၢမ်းမၼ်းတႄႉတႄႉ ႁဝ်းလူဝ်ႇပၢႆႈမႅၼ်ႈ ၵႅပ်ႉၼိုင်ႈၵမ်းၼိုင်ႈ ပဵၼ်သင် ပၢႆႈၽေးၼိုင်ႈ ႁဵတ်းႁွတ်ႈၼႆႉ ယႃႇပေတိုၵ်းၵူၼ်းတႆးႁဝ်း ၶဝ်ႈႁဝ်းပေႃးၵိၼ် ၵိၼ်ႁဝ်းပေႃးယူႇ ယူႇႁဝ်းပေႃးၼွၼ်း ယႃႇပေႁူဝ်ၶေႃးထႆး ယူႇမိူင်းထႆးမိူင်းပိူၼ်ႈ မႃးယူႇ ၸူဝ်ႈၶၢဝ်းဝႆႉ ၵႅပ်ႉၵိၼ်ၵမ်း ၵႂႃႇပွၵ်ႈၵႂႃႇဝၢၼ်ႈႁဝ်းမိူင်းႁဝ်း ၸႂ်ထိုင်ႁၢင်ႈဢုပ်ႇႁဝ်း ၸႂ်ထိုင်ႁၢင်ႈပွၼ်ႇႁဝ်း ၸႂ်ထိုင်ႁၢင်ႈပေႃႈမႄႈပီႈၼွင်ႉႁဝ်း ၸႂ်ထိုင်ႁၢင်ႈမွၵ်ႇၵွၼ်ႇလွႆႁဝ်း မိူင်းႁဝ်း မိူင်းတႆးႁဝ်း ၵတ်းယဵၼ်လီၼႃႇ သမ်ႉသႃႇမႃး ဝႃႈမၼ်းၸုၵ်းယူႇမႃး မိူင်းတႆးၼႆႉ 50 ပီ 60 ပီ ၶဝ်ႈမႃးယဝ်ႉၼႆႉ ၵူၼ်းၼိုင်ႈ ၵႂႃႇယူႇမိူင်းၽူႇထၢၼ်ႇ ၶုၼ်ႁေႃၶမ်းပၢင်း မိူဝ်ႈလဵဝ်ဝႃႈၵေႃႈယဝ်ႉ ၶုၼ်ႁေႃၶမ်းမိူင်းၽူႇထၢၼ်ႇ ဢသၢၵ်ႈ 41 ပီ ၼၢင်းမႁႃႇတေႇဝီႇ ဢသၢၵ်ႈ 33 လုၵ်ႈယိင်းလုၵ်ႈၸၢႆးၶဝ် မီးသၢမ်ၵေႃႉ ၶဝ်ၵေႃႈပၢင်းမိူင်းဝႅတ်ႉၼၢမ်း မိူင်းၶဝ် မႃးယူႇတီႈလွႆသွင်မိူင်း မႃးယူႇတီႈလွႆၼမ်ႉၶႅင်ဢႃႈ ၵမ်ႈၽွင်ႈမႃးယဵၼ်ၶႄႈ ၶဝ်ၵိၼ်ၼမ်ႉႁၢႆ မၢၼ်ႈဝၢၼ်ႈယဵၼ်ၶႄႈ ၶိုဝ်းယူႇလွႆၼမ်ႉၶႅင် ၵတ်းၼႃႇ ၵတ်းၵေႃႈၶိုဝ်းၵေႃႈ ဢၢပ်ႇၼမ်ႉ ၵျၢင်ႉတြႃး ဢၢပ်ႇၼမ်ႉၵတ်း ၵူႈဝၼ်း ၼမ်ႉမႆႈၵေႃႈမီး ပိူၼ်ႈသုမ်ႁႆး တူင်ႇၼမ်ႉမၼ်းၵေႃႈ ဢၢပ်ႇၼမ်ႉၵတ်း သိၼ်ႇပႄႇသၢမ်ၵေႃႉ လုၵ်ႈဢွၼ်ႇတႆးႁဝ်းသၢမ်ၵေႃႉ မႃးယူႇၸွမ်းၼႆၵေႃႈ ဢၢပ်ႇၼမ်ႉၵတ်းၸွမ်းၵၼ် ၵတ်းမႃးၵတ်းဢႃႈ ဢလူဝ်ႇ ၵလႃးပဵၼ်လူႉ ဢၼ်ၸွတ်ႇၼၼ်ႉတူဝ် ၵလႃးၼႆႉပဵၼ်လူႉ ၵတ်းၶဝ်ႈပႆလူႉၼႂ်းဢဵၼ် ၵတ်းၶဝ်ႈပႆၼႂ်းမၢၵ်ႇတႃၼႆႉ ၵႅၼ်ႇဝူၼ်ႉပဵၼ်မၢၵ်ႇတႃႁဝ်းလႄႈၵေႃႈ ၵတ်းၵႅၼ်ႇတႄႉတႄႉ မၼ်းပဵၼ်ၼမ်ႉၶႅင်လႆမႃးလႄႈ ၸိူမ်မႃးပဵၼ်ၼမ်ႉလႄႈ မႃးဢၢပ်ႇ ဢၢပ်ႇၵူႈဝၼ်းၵူႈဝၼ်းၼႃႇ လႆႈ 7 လိူၼ် လႆႈ 7 လိူၼ် ပၢႆ 19 ဝၼ်း ၸင်ႇပွၵ်ႈမႃး ၸွမ်းသူၸွမ်းတႄႉႁႃႉ ၸွမ်းတႄႉၸွမ်းမႃး ႁဝ်းၵေႃႈၸွမ်း တေမႃးၼမ်ၵေႃႈၶမ်ၸႂ် ႁိုဝ်ဝႃႈ ၵႄႇၵူၼ်းမီးသီႇ တြႃးပိၵ်ႉ တြႃးပွတ်းၼႆႉ မၼ်းၼမ်ၼမ် ဝႃႈၵႂႃႇမိူင်းၵႆၼႆႉ တွင်းဝႆႉ တွင်းၼမ်ၵေႃႈ တွင်းၵႄႇလႄႈ တွင်းသႂ်ႇမႃး တွင်းမႆႉႁူၵ်းမႆႉသၢင်း ယင်းတၢင်ႇပွၵ်ႈ ပီႈၼွင်ႉယင်းတၢင်ႇၸႂ် ပီႈၸဵပ်းတွင်း ပီႈၼွင်ႉၸဵပ်းၸႂ် ပေႃးႁိုဝ်ၵေႃႈ လႄႈၵေႃႈ ဢမ်ႇလႆႈ ႁိုဝ်ႁႂ်ႈႁႃၽြႃးဝႆႉယဝ်ႉ ပေႃးၵႂႃႇႁႃၸဝ်ႈၽြႃး ႁဝ်းလႆႈၵတ်းယဵၼ် ႁဝ်းလႆႈၵုင်ႇႁူမ်ႈႁဝ်း ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ႁဝ်းလႆႈၵုင်ႇႁူမ်ႈၵုင်ႇႁဝ်း ပေႃႈမႄႈႁဝ်း ႁဝ်းလႆႈၵုင်ႇႁူမ်ႈၵုင်ႇႁဝ်း သႃႇသၼႃႇ လႆႈပႅတ်ႉတၢင်ႇၵၼ်ၼေႃႈ ၸင်ႇလႆႈၵတ်းယဵၼ် လွတ်ႈယဝ်ႉသဵင်ႈၵေႃႈ ႁဝ်းၸင်ႇလွတ်ႈ လွတ်ႈၽေးလွတ်ႈတၢၼ်ႇ မီးၽေးမီးယၢင်ႇသင် လႆႈမႃးလႃးၵၼ် လႆႈၸွမ်းၼင်ႇ ယွၼ်းပဵၼ်ၽြႃးပဵၼ်ၼႆႉ ၸူမ်းၸူမ်း ပီႈတီႈမႅၼ်ႈသၢင်ႈ 12 ၵျိူၵ်ႈ ၼႂ်းႁွင်ႈၼႂ်းၸႂ် တွင်းမီးၸုမ်းၸုမ်း ယႃႇပေလိုမ်း တေႃႇဝႃႈမၼ်းတၢႆ တေႃႇဝႃႈပိၵ်ႉ တေႃႇဝႃႈပိၵ်ႉ ၶဝ်ႈမႃးၼိပ်ႉပၢၼ်ႇ သူးတွင်းမႃးလႄႈ ၵမ်းၼႆႉ သူးတွင်းမႃး ၵေႃႉၵူၼ်း ၵူႈလႆႈၵတ်းလႆႈယဵၼ် ၵူၼ်းၸၢႆးၵေႃႈလႆႈၵတ်းယဵၼ် ၽိတ်းၼေႃႇၶမ်း လုၵ်ႈဢွၼ်ႇမႃးၽိတ်း ၸွင်ႇၼေႃႇၶမ်း တီႈတႄႉၵၼ် လၢင်ႉမိူင်း လၢင်ႉဝၢၼ်ႈလၢင်ႉမိူင်းၶဝ်မႃး ထႆးၵေႃႈ မိူင်းမၢၼ်ႈၼႆႉ ပႆႇလၢင်ႉဝၢၼ်ႈလၢင်ႉမိူင်း လၢင်ႉဢၵုသူဝ်ႇ ဝၢၼ်ႈမႃးသိုဝ်ႉ ၼမ်ႉထူမ်ႈဝၢၼ်ႈထူမ်ႈမိူင်း မႄႈသၢႆ တၢင်းၶီႈလဵၵ်း ပဵၼ်တွၼ်ႈထူမ်ႈၼမ် တၢင်းၼၼ်ႉပဵၼ်ပွၵ်ႈ ထူမ်ႈထူမ်ႈၼႆႉ ၵူၼ်းၵေႃႈလႆႈၼမ်ႉတၢႆဝႃႈ ဢလူဝ်း ၵူၼ်းလဵဝ် ၵူၼ်းဝႃႈ ႁဝ်းၵေႃႈယူႇ ၵူၼ်းထၢၼ်ႈ ႁၼ်ထၢၼ်ႈသီႇ ႁၼ်ၵသႅပ်ႉ ၵူၼ်းၼမ်မႃးၼႄၼၼ်ႉ ၵေႃႈလႆႈၶူပ်းၶူပ်းတႄႉတႄႉ မိူင်းၼႆႉ ပေႃးၵေႃႈၼမ်ႉထူမ်ႈတၢႆ ၵူၼ်းတၢႆ 300 ၵေႃႉဝႃႈ ဢလူဝ်း လႆႈၼမ်မႃး ႁိူၼ်းမႄႈၼၢင်း ၶေႃၼမ်ႉ ၼူမ်း ၵူၼ်းၼၼ်ႉၼႆႉၵေႃႈ ၵူၼ်းသမ်ႉပႆ သဵင်ႈ 300 လၢၼ်ႉဝႃႈ ၸႃႉႁိုဝ်ၵေႃႈ လႆႈတၢင်ႇဝႆႉ မႄႈၼၢင်းၵေႃႈ ဝၼ်းၼႆႉ လႆႈပဵၼ်ႁူဝ်ၼႃႈပရထၢၼ်း ပရထၢၼ်းမူႇလၼိထိ လွႆဝဵင်းၵႅဝ်ႈ လွႆဝဵင်းၵႅဝ်ႈ သင်ႇၶႃႇၵေႃႈ ဝႆႉၼၼ်ႉ ဝႃႈၵႃႈၼႆႉၵေႃႈ ပေႃးယူႇ တေဝႃႈထႅင်ႈၵေႃႈ ပႆႇတွင်းထႅင်ႈ ဢိတ်းၵေႃႈ ပေႃး ပထမလင်ႇၵႃႇၼႃႇ ၵေႃႈပေႃး ၵူၼ်းထဝ်ႈ ၵိၼ်ၶဝ်ႈတႃႇလဵဝ်ဝႃႈၼႃႇ ၵမ်းၼၼ်ႉ ၵမ်းၼၼ်ႉ ၵမ်းၼၼ်ႉၵေႃႈ ၶမ်ၸႂ်လႆႈ ဢိင်မီးသီႇလႄႈ တၢၼ်ႇတၢၼ်ႇၵႃႇယႃႇ ၼမ်ႉၽိုၼ်ႉၽိူင်း မေႃႈၸွမ်းမႃး ဢၵုသၢၼ်ႇမၼ်းၵႃႈၵၼ် မၼ်းပဵၼ်ပီႈၼွင်ႉၵၼ် ၸႂ်ၵႂႃႇၸင်ႇမႃးယၢမ်းၵၼ်ယဝ်ႉ ပႆႇၸႂ်ၵၼ်ၵၼ် တီႈၼႆႈ ထွမ်ႇၼႃႇ ထွမ်ႇၼႃႇ။ ဢေႃးၵႃႇသ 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 လွင်ႈၵေႃႉလွင်ႈတႃႇ သုၵေႃႉၵၢင်ႇတၢႆ တၢႆတင်းႁဝ်း မဝ်းႁႃယႃႈၵၼ် ၸႂ်ဢဝ်ႁဝ်းမိူဝ်းသိုပ်ႇဝႆႉပၼ် ထႃႇ ၵတ်ႉၸေႇဝႃႈ မၢင်ၽဝ်ႇ လႆႈဝႆႉၼႂ်းဢၢင်ႇၸႅင်ႈၸွမ်းၵႃႈၵၼ်ၵူႈ သူဝႆႉဝႃႈ မၢင်ၽဝ်ႇ ၵူႈလႆႈလူင်း သိင်ႇႁႃသၢင်ႇၶၼ်ႇထႃႇ ဝႆႉပၼ်ၼေႃႈ။ ပလႃႉ သူဝႆႉဝႃႈ မၼ်းၼၼ်ႉ တႃႇလႆႈတႆႈမၼ်း ယၢင်ႇၸွမ်းမၼ်း လႆႈၸႅင်ႈလီသင်ႁႃႉဝႃႈ မၢင်ၽဝ်ႇ တႃႇလႆႈတႆႈယၢမ်းဝၼ်း ၵူႈၼၼ်ႉ ပီႈၼွင်ႉတပႄးတပႃး လုၵ်ႈလၢၼ်ၵူႈၼႆႉ ပေႃးပၼ်ၵၼ် ၸဵပ်းၼမ်ႉတႃ ၼႂ်းသၢင်ႇ လၢတ်ႈၸိုင် ၼႃႈဝႃႈ မၢင်ၽဝ်ႇ တႃႇလႆႈပႆၵႂႃႇၶမ်ႈ လၢဝ်ႁၢင်ႈ ၵၢပ်ႈၼႃႈတၢင်းလႅင်း လီသင်ၼႃႈဝႃႈ မၢင်ၽဝ်ႇ တႃႇလႆႈတႆႈယၢမ်းဝၼ်း မၢင်ယုၵ်ႉ ယၢင်ႈပႆၵႂႃႇၸွမ်းတၢင်း လီသင်ၼႃႈဝႃႈ မၢင်ၽဝ်ႇ တႃႇလႆႈတႆႈယၢမ်းဝၼ်း မၢင်ၸုၵ်းၵႂႃႇတီႈဝၢင်း သိင်ႇႁႃသၢင်ႇၼေႃႈ လီသင်ၼႃႈဝႃႈ ၼင်ႇၶုၼ်တၢႆၸွမ်းမႃး ယႃႇႁၼ်မိူဝ်ႈၶုၼ်ၼၢင်းၼင်ႈယူႇ သၢႆၺႃႇၼႄၼႃႈဝႃႈ ၼၼ်ႉၼႆႉ ၼွၼ်းယူႇၼႂ်းသိင်ႇႁႃသၢင်ႇ ၼင်ႈသူႇသၢင်ႇၶႅင် တၢင်းတႂ်ႈၼႆႉ မီးၼမ် ၸႂ်မၢင်ၽဝ်ႇ တႆးလႆႈလၢႆဝၼ်း ၵႂႃႇလၢမ်းလူၺ်ႈ လၢမ်းလႃႇ ၵႂႃႇၽုတ်ႉထဝူင်း သပ်ႉပတေႇ သွင်ႇၵႃႇသႃႇရေႇ ၸႅင်ႈလႄႈၼႃႇ မၢင်ၽီႇပႃႇ ဢႃႇၼႃႇယႃႇ မႃးၵွၼ်ႇ သၢႆလူမ်း ပိူၼ်ႈၵေႃႈၵွႆ ႁဝ်းၵေႃႈၵွႆ ပိူၼ်ႈၵေႃႈတၢႆ ႁဝ်းၵေႃႈတၢႆ ဢမ်ႇၸၢင်ႈၸွႆႈသင်လႆႈလႃးလႃး လႄႈ သူဢိူၺ်း သူၼေႃႈ ဢၼိၸ်ႉၸ ၶၼ်ႇထႃႇ ႁႅင်းၸႂ် သင်လႃးလႃး တုၵ်ႉၶ ၶၢၼ်ၸႂ်သင်လႄႈ ငၢၼ်းသႄႈ တူဝ်ႁဝ်းတူဝ်ႁႃး ၵူႈဝၼ်းမႃး ၵေႃႈၶၢတ်ႇ ဢၼတ်ႉတႃႇ ၸွမ်းၼင်ႇတူဝ်ၵဝ်ႇ ပိူင်လႆႈမၼ်းၵႃႈ မၼ်းပဵၼ်သင်ၵေႃႈ တြႃးၵေႃႈယဝ်ႉ တုၵ်ႉၶၼႆႉပဵၼ်ၽႂ် ၵွပ်ႈဝႃႈ ၸဝ်ႈၵဝ်ႇၼႆႉ မၼ်းငိူဝ်ႈၼမ်ၼႃႇ ၵိူတ်ႇၵိူတ်ႇတၢႆတၢႆမႃးယဝ်ႉၼမ်ၼႃႇ သၸ်ႉၸႃႇသီႇပႃး ၸိုင်ဢမ်ႇလႅင်းႁၼ် ဝႃႈၵႅင်ႈႁဝ်းၵမ် ၸွမ်းသိၼ်ၸွမ်းထမ်း ၸွမ်းထမ်းၸွမ်းၽြႃး တေလႆႈထူပ်းယႃႈဢၼ်ၸႂ် ႁႂ်ႈလႅင်းႁၼ် ယုမ်ႇလႄႈၼမ် ဢမ်ႇလႆႈၶၢမ်ႇ လုၵ်ႉတီႈယဝ်ႉ ယုမ်ႇလႄႈၼမ် သင်ႇၶႃႇရတြႃးၵေႃႈ လူႉႁဝ်းဢမ်ႇႁူႉ မၼ်းတိုၼ်းမရၼ ၵူဝ်ယုမ်ႇလႄႈၼမ် ၵၢင်ၶဝ် ပေႃးတေတၢႆမႃး ႁွင်ႉႁႃပေႃႈႁႃမႄႈ ပေႃးလူႇမႄႈမီးၼမ် ဝႆႈသမ်ႉလိုမ်းသေ ၸၢတ်ႈၸၢတ်ႈယဝ်ႉ ပၢၼ်ပၢၼ် ၵိူတ်ႇမႃးပၢၼ်ၶမ်ႈ ပဵၼ်ၶမ်ႈပူၼ်ႉ သုမ်းပၢၼ်သဵင်ႈၶၼ်ႇထႃႇ တၢႆယဝ်ႉ ပဵၼ်ၵၢင်ပႃႇႁဵဝ်ႈ သၢင်းၶႅင် မူတ်းၽူင်လမ်မႅင်းၵိၼ် ၸိုင်ပဵၼ်လိၼ်ၵႂႃႇသဵင်ႈ တၢႆယဝ်ႉ သမ်ႉၶိုၼ်းတႄႇ ပဵၼ်ၵိူဝ်တႄႇမႃးမႃး ယႂ်ႇယဝ်ႉထဝ်ႈၵွၵ်း ၵူၼ်းလႂ်ၸွမ်းဢွၵ်ႇဝႆႉ မိူင်းၼႆႉသႂ်ႇသွၼ်း ၵူၼ်းတၢင်းၵၢင်တူဝ် ယိၼ်းၽူႈသင်လႄႈ တိုၼ်ႇတူၵ်းၸႂ်ယွင်ႇယၢၼ် ယိၼ်းၽူႈၸၢင်ႈ တူဝ်ၼိူဝ်ႉတူဝ်လိူတ်ႈ တူဝ်တူႇတူဝ်ၼဝ်ႈ တူဝ်ၶဝ်ႈၼိမ်ၵိမ် တူဝ်ပဝ်ႇတူဝ်လိၼ် တူဝ်ၽၢင် တူဝ်ဢမ်ႇမီးၵႃႈမီးၶၼ် တူဝ်ဢမ်ႇမီးလွၼ်ႉမီးၵႅၼ်ႇ တူဝ်တူႇတူဝ်ၼဝ်ႈ ႁဝ်းၼႆႉတႃႉၼေႃႈ။ ဢေႃးၵႃႇသ ဢေႃးၵႃႇသ ၸင်ႇလႆႈၽၢတ်ႇတၢင်းၽၢင်ၶႆႈလူၺ်ႈ ယႃႉၵိရိယႃႇ 11 သႅၼ် ဢၼ်ဢၵျွင်း ၵွပ်ႈဝႃႈ မၼ်းပဵၼ်တၢင်းလီ 10 မဵဝ်း လွင်ႈဢၵျွင်းၵုသူဝ်ႇ ၵႂႃႇၸႃႉ တႃႇၼၸဝ်ႈၵေႃႇပၢၼ် ၵုသူဝ်ႇၶွင်ႁဝ်း ၼၼ်ႉလႄႈ ဝၢင်းတၢၼ်း ၽြႃး တြႃး သင်ႇၶႃႇရႁၢၼ်း ၼႃႇ ၵူၼ်းတုၵ်ႉၵူၼ်းၵေႃ ၵူၼ်းယွၼ်း တႅၵ်ႇသႅင် ထၢၼ်ႇဝၼ်းၼႆႉ လႆႈမႄးၸိတ်ႉမႄးၸႂ် ၶဝ်ႈသႂ်ႇၸွမ်းထမ်း တႅၵ်ႇမႄးသီ ထွမ်ႇထမ်းထွမ်ႇလိၵ်ႈ ၸႂ်ၸိင်ႇ ယႃႇဝၢင်ႇယႃႇဝိူဝ်ႈ တၼ်ႇႁႃႇ ထွမ်ႇၵေႃႈထွမ်ႇ ၵျၢင်ႉၵေႃႈၵျၢင်ႉ ၸင်ႇဝႃႈ ထမ်ႇမ သူဝ်ႇၼမ်ၸွမ်းတြႃးႁေႃး ထမ်ႇမတေႇသၼႃႇ လွင်ႈၼိုင်ႈပဵၼ်သင်ၵၢင်ၶမ်ႈ ႁဵတ်းၼင်ႇၼႆၸွင်ႇမႅၼ်ႈ လၢတ်ႈၼင်ႇၼႆၸွင်ႇၸႂ်ႈ ၼႄမွၵ်ႇသွၼ်ၵၼ် တၼ်ႇႁႃႇ လီထႅင်ႈ လႆႈမူၺ်ႇဝၢင်း ၵုသူဝ်ႇတၢင်းလီ မႅင်ႇပၼ်ပီပၼ်ၵူၼ်း သဵင်ႈသဵင်ႈ လီထႅင်ႈ တႄႉလႄႈ သႃႇထု ဢၼုမေႃးတၼႃႇ ၸူမ်းၸွမ်း တႃႇၼ ၵၢၼ်လီၵၢၼ်မျၢတ်ႈ ဢၼ်ပိူၼ်ႈႁဵတ်းပိူၼ်ႈသၢင်ႈၼႆႉ ပိူင်ၼိုင်ႈ လီထႅင်ႈ လႆႈတႄႇမၼ်းသတ်ႉတႃႇ လီထႅင်ႈ ဝေႇယႃႇဝၸ်ႉၸ ၵုသူဝ်ႇတၢင်းလီ ၽြႃးမူႉ တြႃးမူႉ သင်ႇၶႃႇမူႉ ႁႂ်ႈသူးႁႂ်ႈထွၵ်ႈ ၸွမ်းၼွၵ်ႈၼိပ်ႉပၢၼ်ႇ ၵၢၼ်ၵိၼ်ၵၢၼ်လူႇ ယႃႇယူႇၵႆႉၵူႈမိူဝ်ႈ ၸႂ်ၸပ်းၸႂ်ပႃး တင်းဝၼ်းတင်းၶိုၼ်း လီထႅင်ႈ တိတ်ႉထိသု ၵမ်ႇမ ယဵၼ်သိုဝ်ႈ ႁူမ်ၸေႃႇသၢၼ်းသႂ် ၵႃႈလႆႈဝႆႉတူဝ်သိုဝ်ႈၸႂ်သိုဝ်ႈ ၵူဝ်ၵႅမ်ႉတၢင်းလီ ၵူဝ်လႆႈတုၵ်ႉလႆႈၶီသင်လႄႈ ပဵၼ်မႄးၸိတ်ႉမႄးၸႂ် ယႃႇလီယႃႇၵူတ်ႉ ယႃႇပွင်သပ်းပွင်တၼ်ႇႁႃႇ တႆးၸိုင် တမ်ႇမတြႃး 10 ပႃး ႁေႃးသွၼ်ၼႄမႃး မႄးၸိတ်ႉၸႂ် ၸိုၼ်ႈၸၢင်ႇ တၢင်းၵႃႈသူႇတေႃႇသူႇမႅၼ်ႈ မၼ်ႈၵုင်ႇထုင်းၵုင်ႇ ၵုသူဝ်ႇ 10 ယၢင်ႇၼႆႉ ၸွင်ႇမႅၼ်ႈၼၵ်းၼႃႇ မႄးၸိတ်ႉၸႂ်ႁဝ်း ၵႃႈၸူဝ်ႈဢမ်ႇတေႃႇတိူင်း သၵွၼ်ႇ ၼိပ်ႉပၢၼ်ႇ ၽႃႉတီႈလဵဝ် သဝ်းလမ်လမ်လႃးလႃး ၵေႃႈလႆႈၵႅပ်ႉလႆႈၵမ် ၸွမ်းသိင်ႇဢၼ်ၵမ်ႉၶမ်း ပၢင်ႁူဝ်တြႃး ၸင်ႇႁွတ်ႈလူၺ်ႈတႃႉ။ ဢေႃးၵႃႇသ ဢေႃးၵႃႇသ ၸင်ႇလႆႈၽၢတ်ႇတၢင်းၽၢင်ၶႆႈလူၺ်ႈ ပၼ်ႇၸၶၼ်ႇထႃႇ ၽြႃးၸဝ်ႈၵႃႇထႃႇႁေႃးတြႃး ၶႃႈၸင်ႇမႃးပွင်ပွင် ၶပ်ႉဢၢၼ်ႇၸွမ်း တူဝ်ဝႃႈၼင်ႇ ယူႇတူဝ်ပျႃးၶၼ်ႇထေႃး ႁေႃးၸွမ်းသၽေႃး တူၼ်တူဝ်ၵူၼ်းႁဝ်း ၼဝ်ႈမဵၼ်သႃႇလၢၼ်ႇ ၽူၺ်ဢုပ်ႇပၼ်ႇ လွင်ႈဝႃႈမၢင်မၢင်ပိူင် မိူၼ်ၼင်ႇၵူၼ်းၵူၼ်းၼမ်ႉၸေႃႇ ၶိုၼ်ႈၶူတ်ႉၶူၺ် တွင်ႉလႄႈၼႃႈ ၵမ်ႈၼမ်တၼ်းလူႉလႅဝ်ထႃႈ ဝႆႉၵၼ်ၼႂ်းၶၼ်ႇထေႃး ၵေႃႈၵိူတ်ႇပဵၼ်ၵူၼ်းမႃးယဝ်ႉ ဢမ်ႇလွတ်ႈလႆႈဝေႇတၼႃႇ တုၵ်ႉၶသုၶ ၵေႃႈထၢင်ႇလူႉလူၺ်ႈၼိမ်ၸႂ် သိင်ႇၼႆႉၶၼ်ႇထေႃး ၵႃႇယင်ႇၵႃႇယေႃး ၵေႃႈမိူၼ်ၼင်ႇထေႃးထွင်ႇ ယွင်ႈလႄႈၵႄႈၼွင်ၽွင်မိုၼ်း ဝၼ်းၶိုၼ်းၽဵဝ်ႈၽၢႆႇၼႂ်း ဢမ်ႇမီးတီႈတေၸႂ်မႄးမၼ်ႈ ပဵၼ်ယူႇၼႂ်းၵႅပ်ႉၵၼ်ၵေႃႈယဝ်ႉ သင်ႇၶႃႇၼႆႉၶၼ်ႇထေႃး ပေႃးဝႃႈမဵဝ်းဝၢင်းသင်ႇၶႃႇရ ယိုၼ်ႈၵၢင်ၶိုၼ်းၵၼ်ၸွႆႈထႅမ် ၵတ်ႉတရ လေႃးၽပၢင် ဢမ်ႇမီးတီႈတၢင်းတေၵိၼ်လဵဝ် ပုၼ်ႈသင်ႇၶႃႇရ တူဝ်ႁဝ်းတူဝ်ႁႃး မွင်ႁၢမ်းၵႅၼ်ႇ ပေႃးတၼ်းတူၼ်ႈၼိဝ်ႉတူၼ်ႈၵူၺ်ႈၼၼ်ႉယဝ်ႉ။ ၼႆႉၵၼ်ႇထေႃး ၸွႆႈၸႂ်ၸွႆႈမွႆး ၸွႆႈၵိူတ်ႇၸွႆႈတၢႆ ပဵၼ်ၵူၼ်း ၵွၼ်ႇႁဝ်း သဝ်းၵူႈတၢင်း တၢင်းၶဝ်ႈမႃး ၸဝ်ႈဝႃႈယူႇ ၼႂ်းၼႆႉ ၸဝ်ႈလုၵ်ႈပႃႉမၢင် ၸဝ်ႈလုၵ်ႈ မၢၼ်ႈၶွင်ၸဝ်ႈၵႃႈ မုၵ်ႉၵၼ် လုၵ်ႈယႂ်ႇ တီႈမႄႈၵူၼ်းၸၢင်ႈၶၼ်ၸေႃး ၸဝ်ႈၶဝ်ဝႃႈ ၸွင်ႇၼင်ႇလႄႈ သတ်ႉတဝႃႇ လႃႈလုၵ်ႈယၢင်ႇ ဢိၵ်ႇၵူႈတီႈ ၸႃႇ ထမ်ႇမထႃႇၼႃႇၼႆႉ ၼႆႉၶႃႈ ၸွင်ႇပဵၼ် ထမ်ႇမထႃႇၼႃႇ ၼႃႇ ၸွင်ႇၼိပ်ႉပၢၼ်ႇ တၢင်းၼၼ်ႉ ၵေႃႈသႂ်ႇမႃး ၸွင်ႇၸၢင်ႈ ၵေႃႈၸွင်ႇသုၵ်ႉ ၶဝ်ႈမႃး ၼႃႇ ၸူဝ်ႈတၢင်းလီလႄႈ သုၵ်ႉလီသဵင်ႈ ပၼ်ၶၼ် ယွၼ်းႁွင်ႉတူဝ် မႃးထၢၼ်ႇၸီႇယၼ်ႇ ၸဝ်ႈၼႃႇလွတ်ႈ ဢၼ်ႁွတ်ႈၼိပ်ႉပၢၼ်ႇၼၼ်ႉ ၸိုဝ်ႈၸိုင် လွင်ႈၵု မီးမူႇဢႃႇႁၢင်ႈ ဢသင်ႇၶတ ထၢၼ်ႇ လွင်ႈမႅၼ်ႈသူၺ်ႇတေႃႇ ၶေႃၵႃႈသဵင်ႈလႅင်း လႄႈ ၸုတ်ႈၸွတ်ႇတွၼ်ႈထိုင် ၼိပ်ႉပၢၼ်ႇၼ သေသႃႇ ၸိုင်ႇသႂ်လႅင်း သၵမ်းလႄႈၼႃႇ။ သႃႇထု သႃႇထု သႃႇထု။ ၼႆႉၵေႃႈ ၼိပ်ႉပၢၼ်ႇၼသ်သ ပၸ်ႉၸယေႃး ႁေႃးတု။ သႃႇထု သႃႇထု။ ၵႃႈၼႆႉ ၵႂၢမ်းတႆးသဵင်ႈၵႂႃႇယဝ်ႉ။ ၵမ်းၼႆႉဝႃႈ သဵင်ႈၼႆႉ သဵင်ႈၼႆႉသုတ်းၵႂႃႇ။ ၵမ်းၼႆႉဝႃႈ ၵႂၢမ်းမၢၼ်ႈၼႆႉ ၼိုင်ႈ ၵူႈပီႈၼွင်ႉမၢၼ်ႈၸႂ်လႄႈ ၵႂၢမ်းမၢၼ်ႈၼႆႉ ၶႂ်ႈလိုမ်းမႃးၼႆႉ ၵႂၢမ်းၵႃႈၸဵၼ်ႇၸႃႇတူၺ်း တေဝႃႈၵေႃႈ တေဝႃႈ ဢဝ်ဝႃႈ ၵႂၢမ်းၵၼ်ႇတေႃးၵၼ်တႆးၼႆႉလႄႈ တူၼ်ၶမ်းၸဝ်ႈၵူႈဝႃႈ လႄႈ တၢင်ႇဝႃႈ သၢမ်လိူၼ် ၵူၼ်းလႆႈၵူၼ်းလီၵႂႃႇ တၢင်ႇဝႃႈ သၢမ်လိူၼ် ၵူၼ်းလႆႈၵူၼ်းၸႃႇ ၵူၼ်းၸႃႇ ၸၢင်ႈတၢင်းဝၢင်းၵူၼ်းဝႆႈ ႁႂ်ႈလႆႈတူၼ်သင်ႇၶႃႇ မုၼ်ၵၼ်ၼႃႇ ၵႂၢမ်းယေႃး ယွၼ်းၵၼ်တေႃးဝႆႈၶႃႈဢေႃႈ။ ၼႃႇယၵေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ၽလင်ႇ ၼႃႇ ပေႃႈမႄႈ သႃႇတၵႃႇ ၵူႈၵေႃႉၵူႈၵူၼ်း လႆႈမႃး သွၵ်ႈမၢၼ်ႇမႃႇၼ ၵႃႇရဝ ၼပ်ႉယမ် တၼ်ႇတီႇ ၽလႃႇမႅၼ်ႈ တရႃႇမႅၼ်ႈ သင်ႇၶႃႇမႅၼ်ႈ ပေႃႈမႄႈမႅၼ်ႈ သြႃႇသမႃးမႅၼ်ႈ ႁဝ်းၸဝ်ႈ ပေႃႈၵူႈၸုမ်း မိူဝ်ႈၸၼ်ႉမၼ်း မၼ်းလႆႈမႃး ပူႇၸေႃႇၵၼ်ႇတေႃးၼႆၵေႃႈ ယဝ်ႉဝႃႈ လႆႈၽိတ်း ပူၼ်ႉပႅၼ်မႅၼ်ႈၵႂႃႇ ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃး တိုဝ်ႉၸႂ်လိူင်ႈ ၶိူင်ႈမိူၵ်ႈလမ် လၢင်ႇၼမ် ၸၢင်ႇၼမ် ၸႅတ်ႈလၢတ်ႈပႅတ်ႈသဵင်ႈမဵဝ်း ၸိူဝ်းၼၼ်ႉၼႆၵေႃႈ ႁဝ်းၸဝ်ႈ ပေႃႈမုၼ်ၸုမ်းသင်ႇၶႃႇ တင်းသဵင်ႈ ပူၼ်ႉဝၢင်းၶႂၢင်းပွႆႇပၼ်သဵင်ႈသဵင်ႈ ယႃႇပေမီးဢပျၢတ်ႈဢၼႃႇ ၼႂ်းတေႃႇၵႃႇဝတ်ႉတႃႇ မႃးၼၼ်ႉ လီသေဢွၼ် တွၼ်းသေၵဝ်ႇ သူးတွင်းဢၼ်လႂ် ႁႂ်ႈလီလီသေဢွၼ် တွၼ်းသေၵဝ်ႇ လႆႈမၢၵ်ႈမုၼ်တုၼ်းတဝ်ႈ လႆႈမၢၵ်ႈမီးလီ ပဵၼ်တႃႇပဵၼ်သဵၼ်ႈသၢႆ ပဵၼ်သထေး သထေး မီးၶမ်း မီးသိၼ် မီးထမ်း ၵမ်းၸဝ်ႈႁွတ်ႈၼိပ်ႉပၢၼ်ႇ ၵမ်းၸဝ်ႈပႆႇႁွတ်ႈၼိပ်ႉၶမ်း မႃးၼိပ်ႉပၢၼ်ႇ တိုၵ်ႉထုၵ်ႇထုၵ်ႇသၢၼ်သၢၼ် လွင်ႈလွင်ႈလၢႆလၢႆ ၵိူတ်ႇၵိူတ်ႇတၢႆတၢႆ ယူႇၼႂ်းလေႃးၵလူင်ၼႆႉၵေႃႈ ၵိူတ်ႇမႃးပဵၼ်ၵူၼ်း လႆႈပဵၼ်ၵူၼ်းလီ ၵိူတ်ႇမႃးပဵၼ်ၽီ လႆႈပဵၼ်ၽီထွတ်ႈၽီမႅၼ်ႈ လႆႈဢွင်ႇမႅၼ်ႈထၢင်ႇသႃႇ လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ၽလ ပတိၽႃႇၼ ယုၵ်ႉယိငႃးပႃး ပေႉဝႃႉ ပေႉၸုမ်ႇ ၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင် ဢဝ်ၸႂ်လွၵ်း ၶီႈဢုၵ်ႉၸႃႇ လွၵ်းပုတ်ႉထလႃႇ ဢဝ်ၸႂ်ပဵၼ်တူၼ်ႈ မူၼ်ႈၸႂ် ၽႂ်ၽႂ်မၼ်းမၼ်းၼၼ်ႉ ၵၢၼ်ႁဵတ်းၵၢၼ်လီ ၵၢၼ်မႅၼ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ႁႂ်ႈလႆႈပဵၼ်ယိင်းဢႃႇသႃႇၼီႇ ၸၢႆးဢႃႇသႃႇၼီႇ ပဵၼ်မုၼ်ၸဝ်ႈမုၼ်ၸၢင်း ဢႃႇသႃႇၼီႇ သၢင်ႈပႃႇရမီႇ 10 ပႃး မီးတႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမပႃႇရမီႇ ၶၼ်ႇတီႇပႃႇရမီႇ သၸ်ႉၸႃႇပႃႇရမီႇ သၸ်ႉၸႃႇပႃႇရမီႇ ဢထိထႃႇၼပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ 30 ၸုမ်း ၵျီးတၢင်းမီး မီးယၢၼ် တၢင်းၽၢၼ်ၼႆႉပႃး ပႆႇလႆႈၵၢင်ၵႆၵႆ ဢဝ်မိူင်းၶႆႇ ၽွၼ်းတူဝ်လူတ်ႉသေႃး မၼေႃးသႂ်ၸိုၼ်ႈပၢၵ်ႇ ၵႃႈၸူဝ်ႈပႃႇရမီႇႁဝ်းၸဝ်ႈၶႃႈ ပႆႇပေႉၸုမ်ႇတူၼ်ႈ ၵႃႈလႆႈမူၼ်ႈၸွမ်း တႃႇၼ သီႇလ ၸႃႇၵ ပိၺ်ႇၺႃႇ ဝီႇရိယ ႁိရိ ဢေႃးတပ်ႉပ ၸၢင်ႇၸိုင်ႈ ၶွၼ်ႇၸၢင်ႇငၢႆး ၽၵ်းၵၼ် ၽုင်းပေႃးဝႃႈ ပႃႇရမီႇႁဝ်းၸဝ်ႈၶႃႈ လႆႈဝႃႈ ၸုမ်ႇထူၼ်ႈယဝ်ႉ လႆႈမူၼ်ႈၸွမ်း ၵူၼ်းလဵၼ်ႈၸဵတ်းတၢၼ်ႇ ၶဝ်ႈဝႃႇၸႃႇၸႃႇၵႃး ၵႃႈလႆႈၸပ်းၸွမ်း ႁွင်ႉပႆ ႁိူဝ်းလူင် ၵုင်ႇမၢၼ်ႇ သင်ႇၽေႃး တေႃးတတ်း တတ်းၼိူဝ်ၸွမ်းႁူဝ်ၼိပ်ႉပၢၼ်ႇ ႁွတ်ႈထိုင်မၵ်ႉၺၢၼ်ႇ ပႆႇယႃႇၼမၢၵ်ႇ တီႈတဵင်ႈ ဝဵင်းသႅင် ဝဵင်းၶမ်း သူၼ်မၢၵ်ႇႁႃႈၶမ်း တီႈၵတ်းယဵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး သၵမ်းလဵဝ်တွၼ်ႈၼေႃႈ သိမ်းၸရၢင်း တင်းသူတင်းႁဝ်း ယႃႇပေလႆႈၵမ်လႆႈမဝ်း သၵမ်းလဵဝ်တွၼ်ႈၼေႃႈ။ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ ၵေႃႈလႆႈဝႃႈ ၵႂၢမ်းမၢၼ်ႈၼႆႉၼိုင်ႈ ၵူဝ်လိုမ်းၵႂၢမ်းမၢၼ်ႈ။ လေႃးၽၸီႇ လေႃးၽၸီႇ တုၵ်ႉၶၸီႇလႄႈ တုၵ်ႉၶၸီႇလႄႈ လေႃးၽၼႄႇ လေႃးၽၼႄႇ တုၵ်ႉၶၼႄႇလႄႈ တုၵ်ႉၶၼႄႇ လေႃးၽမႃႇသီႇ လေႃးၽမႃႇသီႇ တုၵ်ႉၶမႃႇသီႇပႃႇ တုၵ်ႉၶမႃႇသီႇပႃႇ တေႃးသၸီႇ တေႃးသၸီႇ တုၵ်ႉၶၸီႇလႄႈ တုၵ်ႉၶၸီႇ တေႃးသၼႄႇ တေႃးသၼႄႇ တုၵ်ႉၶၼႄႇလႄႈ တုၵ်ႉၶၼႄႇ တေႃးသမႃႇသီႇ တေႃးသမႃႇသီႇ တုၵ်ႉၶမႃႇသီႇပႃႇ တုၵ်ႉၶမႃႇသီႇပႃႇ မေႃးႁၸီႇ မေႃးႁၸီႇ တုၵ်ႉၶၸီႇလႄႈ တုၵ်ႉၶၸီႇလႄႈ မေႃးႁၼႄႇ မေႃးႁၼႄႇ တုၵ်ႉၶၼႄႇလႄႈ တုၵ်ႉၶၼႄႇ မေႃးႁမႃႇသီႇ မေႃးႁမႃႇသီႇ တုၵ်ႉၶမႃႇသီႇပႃႇ တုၵ်ႉၶမႃႇသီႇပႃႇ ဢသိၸီႇ ဢသိၸီႇ တုၵ်ႉၶၸီႇလႄႈ တုၵ်ႉၶၸီႇလႄႈ ဢသိၼႄႇ ဢသိၼႄႇ တုၵ်ႉၶၼႄႇလႄႈ တုၵ်ႉၶၼႄႇ ဢသိမႃႇသီႇ ဢသိမႃႇသီႇ တုၵ်ႉၶမႃႇသီႇပႃႇ ၸီး တုၵ်ႉၶၸီးလႄႈ ဢမူင်းၼႄး တုၵ်ႉၶၼႄးလႄႈ ဢမူင်းမသီး တုၵ်ႉၶမသီးပႃး ပၼ်မႃႇၼၸီး တုၵ်ႉၶၸီးလႄႈ ပၼ်မႃႇၼၼႄး တုၵ်ႉၶၼႄးလႄႈ ပၼ်မႃႇၼမသီး တုၵ်ႉၶမသီးပႃး တၼ်ႁႃၸီး တုၵ်ႉၶၸီးလႄႈ တၼ်ႁႃၼႄး တုၵ်ႉၶၼႄးလႄႈ တၼ်ႁႃမသီး တုၵ်ႉၶမသီးပႃး ဢဝိၸ်ႉၸႃႇၸီး တုၵ်ႉၶၸီးလႄႈ ဢဝိၸ်ႉၸႃႇၼႄး တုၵ်ႉၶၼႄးလႄႈ ဢဝိၸ်ႉၸႃႇမသီး တုၵ်ႉၶမသီးပႃး ဢုပႃႇတၢၼ်ႇၸီး တုၵ်ႉၶၸီးလႄႈ ဢုပႃႇတၢၼ်ႇၼႄး တုၵ်ႉၶၼႄးလႄႈ ဢုပႃႇတၢၼ်ႇမသီး တုၵ်ႉၶမသီးပႃး လေႃးၽယေႃးၵႃႇ ဢုတၼ်ႇတႃႇၼ သေၼိၵူႈလႆႈပႃး တေႃးသယေႃးၵႃႇ ဢီႇလမႅတ်ႉတႃႇ ဢယုၼႃႇ ယမၸူဝ်ႇတြႃးလႄးပႃး သေၼိၵူႈလႆႈပႃး မေႃးႁယေႃးၵႃႇ ဢဝိၸ်ႉၸႃႇယေႃးၵႃႇ ၽႃႇဝၼႃႇ သမထ ဝိပသၼႃႇ သတိပထၢၼ်ႇလႄးပႃး သေၼိၵူႈလႆႈပႃး ဝိပိတွႃႇ ဝိပိလႃႇ ဝိပသၼႃႇမသီးၵူႈ မႅၼ်ႈမႅၼ်ႈတွႃႇ မႅၼ်ႈလႃႇ ဝိပသၼႃႇသီးလႄႈ တတိတလူင်း ဝႆႉဢွင်ႇတူင်း ဢသူင်ႇၼိပုတ်ႉတႃႇ တတိတလူင်း ဝႆႉဢွင်ႇတူင်း ဢသူင်ႇၼိပုတ်ႉတႃႇ တတိတလူင်း ဝႆႉဢွင်ႇတူင်း ဢသူင်ႇၼိပုတ်ႉတႃႇ သႃႇထု သႃႇထု သႃႇထု။ ႁေႇတုပၸ်ႉၸယေႃး ဢႃႇရမ်ႇမၼပၸ်ႉၸယေႃး ဢထိပတိပၸ်ႉၸယေႃး ဢၼၼ်ႇတရပၸ်ႉၸယေႃး သမၼၼ်ႇတရပၸ်ႉၸယေႃး သႁၸႃႇတပၸ်ႉၸယေႃး ဢၺ်ႇၺမၺ်ႇၺပၸ်ႉၸယေႃး ၼိတ်ႉသယပၸ်ႉၸယေႃး ဢုပၼိတ်ႉသယပၸ်ႉၸယေႃး ပုရေႇၸႃႇတပၸ်ႉၸယေႃး ပၸ်ႉသၸႃႇတပၸ်ႉၸယေႃး ဢသေႇဝၼပၸ်ႉၸယေႃး တမပၸ်ႉၸယေႃး ဝိပႃႇၵပၸ်ႉၸယေႃး ဢႃႇႁႃႇရပၸ်ႉၸယေႃး ဢိၼ်ႇတြိယပၸ်ႉၸယေႃး သႁၼပၸ်ႉၸယေႃး မၵ်ႉၵပၸ်ႉၸယေႃး သမ်ႇပယုတ်ႉတပၸ်ႉၸယေႃး ဝိပယုတ်ႉတပၸ်ႉၸယေႃး ဢတ်ႉထိပၸ်ႉၸယေႃး ၼတ်ႉထိပၸ်ႉၸယေႃး ဝိၵတပၸ်ႉၸယေႃး ဢဝိၵတပၸ်ႉၸယေႃး ႁေႃးတိ။ သမ်ႇပုတ်ႉထေ ဢတ်ႉထဝီႇသိၼ်ႇၸ တွႃႇတသိၼ်ႇၸ တႁတၵေႇ ပိၺ်ႇၸတၼ်ႇတ တႁတႃႇၼိ ၼမႃႇမိ တိရတမႁႃႇ ဢပၵင်ႇ ဝႃႇလုၵင်ႇ ဢိၼ်ႇတင်ႇ ဢၼၼ်ႇတင်ႇ ဝိပုလင်ႇ ၸိၼင်ႇ ဢေႇၵင်ႇ ထမ်ႇမိၵ ထမ်ႇမေၼ ဢႃႇတရေႇၼ ၼမႃႇမ ရမၵလႃႇၼုၽႃႇဝေႇၼ ပိတွႃႇ တပ်ႉပေႇ ဢုပတဝေႇ ဢၼေႇၵ ဢၼ်ႇတရႃႇယႃႇပိ ဝိၼသၼ်ႇတု ဢတေႇတတေႃး။ သူင်ႇမဵတ်ႉတႃႇၵမ်ႇမၼ်ႇ ဢၼၼ်ႇတၸၵ်ႉၵဝႃႇလႃႇ ဢၼၼ်ႇတၸၵ်ႉၵဝႃႇ ဢေႇသသ ဢေႇသူသူ။